မႂ်ႇသုင်တင်းသဵင်ႈၶႃႈ၊ ယိၼ်းလီႁူမ်ၸွမ်းႁပ်ႉတွၼ်ႈ ပီႈပီႈၼွင်ႉၶဝ်ၼေႃႈ။ လၢႆးၾွင်ႇတေးသျိၼ်း ငဝ်းၶၢမ်ႇပိုၼ်ၽၢဝ်ႇၵူၼ်း ၸဝ်ႈတေမႃးသူၼ်းပၼ် ၶေႃႈၵႂၢမ်းမႂ်ႇမႂ်ႇ ၸဝ်ႈတေသႂ်ႇၸိုဝ်ႈဝႃႈ မႃလႄႈမၢၼ်ႇၼႆၶႃႈၼေႃႈ။ ၸဝ်ႈတေဢဝ်ဢပုမ်ႇၼႆႉ ပဵၼ်ဢပုမ်ႇပွတ်းပွတ်းသေ ၸဝ်ႈတေသွၼ်ပၼ် ပီႈပီႈၼွင်ႉၼေႃႈၶႃႈၼေႃႈ။ ႁႂ်ႈႁူႉၵႂႃႇၵမ်းလဵဝ်ၶႃႈၼေႃႈ။ မိူဝ်ႈၼၼ်ႉၶႃႈၼေႃႈ မီးၶုၼ်ႁေႃၶမ်းပႃးၼိုင်ႈ၊ ၶုၼ်ႁေႃၶမ်းပႃးၼိုင်ႈၼႆႉ ၵေႃႈမၼ်းၶႂ်ႈႁႂ်ႈၼႂ်းမိူင်းမၼ်း ႁႂ်ႈၸိုဝ်ႈသဵင်ယႂ်ႇ ႁႂ်ႈၸိုဝ်ႈသဵင်လီ ႁႂ်ႈမီးတီႈမူၼ်ႈသိူဝ်း ႁႂ်ႈမီးတီႈၵျေႃႇၶႃႈၼေႃႈ။ မၼ်းတေၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈဝႃႈၸိူင်ႉၼႆ မၼ်းၸႂ်ႉၵူၼ်းမိူင်းၶဝ်ႁဵတ်းဝႆႉ ႁိူၼ်းဢၼ်ပဵၼ်တႅၵ်ႈဢုတ်ႇဝႃႈ ဢၼ်တီႈလီမၼ်းဝႃႈ ႁႂ်ႈႁဵတ်းမၢၼ်ႇဝႆႉၶႃႈၼေႃႈ။ ၵမ်းၼႆႉ မၢၼ်ႇဢၼ်ဝႃႈ ပေႃးၵူၼ်းၶဝ်ႈၵႂႃႇၵွင်ႉၵေႃႈ ႁၼ်ၵူၼ်းၼမ်ၼမ်ၶႃႈၼေႃႈ။ မၼ်းၶႂ်ႈဝႃႈၸိူင်ႉႁိုဝ် မိူၼ်မၢၼ်ႇဝဵင်းၵပႃႇၸိူင်ႉဢၼ် ၵႆႉလႃႈသဵဝ်ႈၸဝ်ႈၶဝ်ၵေႃႈမီးၶႃႈၼေႃႈ။ တၢင်းလႃႈသဵဝ်ႈ ဝၢၼ်ႈသူႈၵျွင်း ဝၢၼ်ႈသူႈတႆးၼႆႉ ၶဝ်ဝႃႈဝဵင်းၵပႃႇၼႆႉ မၼ်းမီးၶႃႈၸိူင်ႉၼၼ်ၼေႃႈ။ ၶဝ်ၵေႃႈဢဝ်ၸိူင်ႉၼၼ်မႃးႁဵတ်းႁႄ မၼ်းၶဝ်ႁဵတ်းမၢၼ်ႇဝႆႉ ပေႃးၵူၼ်းၶဝ်ႈၵႂႃႇၵွင်ႉၵေႃႈ ၶႂ်ႈလႆႈဝႃႈႁၼ်ၼမ်ၼမ်ၶႃႈ။ ပိူၼ်ႈႁွင်ႉမၢၼ်ႇဝဵင်းၵပႃႇၸိူင်ႉၼၼ်ၶႃႈၼေႃႈ။ ၽိူဝ်ႇထိုင်ဝၼ်းၼိုင်ႈမႃး မႃတူဝ်ၼၼ်ႉ သမ်ႉမႃးသေ သမ်ႉၶဝ်ႈၵႂႃႇၼႂ်းၶႃႈၼေႃႈ။ ၶဝ်ႈၵႂႃႇၼႂ်းမၢၼ်ႇၼၼ်ႉ မၼ်းၵေႃႈလႆႈႁၼ်မႃတင်းၼမ် ႁၼ်မႃတင်းၼမ်ၶႃႈၼေႃႈ။ မဵဝ်းသတ်ႉတဝႃႇ ဢမ်ႇပေႃးႁူႉ ဢမ်ႇပေႃးႁၼ်မိူၼ်ၵူၼ်းၵေႃႈႁူႉၶႃႈၼေႃႈ။ မၼ်းမီးၶႃႈလူး။ သတ်ႉတဝႃႇၼႆႉ မႃၼႆႉ ၶဝ်သတ်ႉတဝႃႇ ၶဝ်ဢမ်ႇပေႃးႁူႉမိူၼ်ၵူၼ်းၶႃႈလႄႈ တၢၼ်ႇတၢၼ်ႇမၼ်း ၶဝ်ႈၵႂႃႇၼႂ်းမၢၼ်ႇၼၼ်ႉၵေႃႈ ႁၼ်မႃၼမ်ၼမ်ဢႃႈ။ ၵႃႈထၢင်ႇမႃၸိူဝ်းၼၼ်ႉ တေမႃးၶူပ်းမၼ်းၼႆႉၶႃႈ။ မၼ်းၵေႃႈၵႂႃႇႁႃယၢႆး ၵႂႃႇႁႃယၢႆးမၢၼ်ႇၸိူဝ်းၼၼ်ႉၶႃႈၼေႃႈ။ ၵႂႃႇႁႃၶူပ်း ၵႂႃႇႁႃၶေႉၶဵင်ႇဢေႃႈ ၵႂႃႇႁႃၵႃႈထၢင်ႇပဵၼ်ယၢၼ်ႇသူႇမၼ်း တေမႃးၶူပ်းမၼ်းၼႃႇၶႃႈၼေႃႈ။ တီႈတႄႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈၵေႃႈ မၼ်းပဵၼ်မၢၼ်ႇဝႆႉၶႃႈ။ မၼ်းပဵၼ်တူဝ်မၼ်းဝႆႉၶႃႈ။ မၢၼ်ႇဝဵင်းၵပႃႇဢၼ်ဝႃႈၼၼ်ႉ မၼ်းတူၺ်းၼမ်ၼမ်ၶႃႈၼေႃႈ။ မၼ်းႁၼ်ၵူၼ်းၼမ်ၼမ်ၶႃႈၼေႃႈ။ ပေႃးဝႃႈၵမ်ႈၽွင်ႈတႄႉ တေယၢမ်ႈၶဝ်ႈၵမ်ႈပႃႈၼမ်တႄႉ ၸဝ်ႈဝၼ်းဝႃႈ ပီႈပီႈၼွင်ႉၼွင်ႉၶဝ် တေယၢမ်ႈႁၼ်ၶဝ်ၼေႃႈ။ မၢၼ်ႇဝဵင်းၵပႃႇၼႆႉ မၼ်းၵေႃႈၶဝ်ႈၵႂႃႇလႆႈႁၼ်တူဝ်မၼ်းၼမ်ၼမ်ၶႃႈၼေႃႈ။ ပေႃးဢမ်ႇၶႂ်ႈႁၼ်ၶႂ်ႈႁူႉၶႂ်ႈႁၼ်ၵေႃႈ တၢင်းလႃႈသဵဝ်ႈၸဝ်ႈၶဝ်ၼႆႉၵေႃႈ မီးဝႆႉၶႃႈၼေႃႈ။ ၵမ်ႈၽွင်ႈၵေႃႈလႆႈ မိူင်းထႆးၶဝ်ၸိူဝ်းၼႆႉၵေႃႈ ပိူၼ်ႈတေႁဵတ်းဝႆႉၶႃႈ။ မိူင်းထႆး မိူင်းၶႄႇ မိူင်းၵူဝ်းရီးယႃး ၵမ်ႇပူးတီးယႃး ၶဝ်ၸိူဝ်းၼႆႉၵေႃႈ တေမီးၶႃႈၼေႃႈ။ မိူင်းဢင်းၵိတ်ႉ ဢင်းၵလႃႇ သိင်ႇၵႃႇပူဝ်ႇ ၶဝ်ၸိူဝ်းၼႆႉ ပိူၼ်ႈတေႁဵတ်းဝႆႉၶႃႈ။ တၢင်းမိူင်းမၢၼ်ႈၶဝ် တင်းႁဵတ်းဝႆႉၶႃႈၼေႃႈ။ တေႃႈလဵဝ် ၵွပ်ႈၼၼ်လႄႈ မၼ်းၵေႃႈႁဵတ်းဝႆႉၸိူင်ႉၼၼ်။ မၢၼ်ႈၵေႃႈ မၢၼ်ႈတူဝ်ၼႆႉတႄႉၵေႃႈ မၼ်းႁဵတ်းၼႆၵေႃႈ ဢဝ်မၼ်းၵႂႃႇတိုၵ်းသူၼ်း ၵႂႃႇၵတ်ႉထၢင်ႇမႃၸိူဝ်းၼၼ်ႉ တေမႃးၶူပ်းမၼ်းၵေႃႈ ၶိုၼ်းႁွင်ႉႁွင်ႉႁၢဝ်ႈႁၢဝ်ႈၸိူင်ႉၼၼ်။ ပေႃးဢဝ်ထိုင်မႃး မႃတူဝ်ၼၼ်ႉၵေႃႈ မၼ်းလႆႈၶမ်ၸႂ်ႁႅင်းၵႂႃႇသေလႄႈ မၼ်းၵေႃႈလႆႈတၢႆၵႂႃႇၼႂ်းၼၼ်ႉၵမ်းလဵဝ်။ တီႈတႄႉၵေႃႈ ၸဝ်ႈၶႂ်ႈမႃးဢဝ်ပုၼ်ႈသွၼ် ပွတ်းပွတ်းႁေ ၶႂ်ႈပၼ်ပီႈပီႈၼွင်ႉၼွင်ႉၶဝ်ဝႃႈ မၢင်ပွၵ်ႈမႃးၵေႃႈ မၼ်းၵေႃႈဢမ်ႇလႆႈဝႃႈႁဝ်း မၢၼ်ႇမျၢတ်ႈမူတ်းမူတ်းဢေႃႈၶႃႈ။ မၢင်ပွၵ်ႈမႃးၵေႃႈ လွင်ႈတုၵ်ႉၶ လွင်ႈၵိၼ်းၸႂ် လွင်ႈၸႂ်ဢမ်ႇလီၸႃႉ တေၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉၼႆ မၼ်းၶႂ်ႈဝႃႈ ပဵၼ်လွင်ႈႁဝ်းႁဵတ်းၼေႃႈ၊ ႁဝ်းႁဵတ်းဢဝ်ႁဝ်းၵူၺ်း ႁဝ်းၵူၺ်း ႁဝ်းႁဵတ်းလွင်ႈႁဝ်းဢမ်ႇဢဝ်လီႁဝ်းၵူၺ်း။ တူၺ်းမႃၼႆႉၶႃႈလႃႈၼေႃႈ။ တီႈတႄႉၼႆႉ မႃမၼ်းလႆႈႁၼ်မႃၼမ်ၼမ် ၵတ်ႉထၢင်ႇပဵၼ်ၽူႈၶဵၼ်မၼ်းၶႃႈ၊ မၼ်းဢမ်ႇၸႂ်ႈၶႃႈ၊ ပဵၼ်ၵွပ်ႈမၼ်း ယွၼ်ႉမၼ်းဢမ်ႇႁူႉလႄႈ မၼ်းလႆႈတူၵ်းၵိၼ်းၸႂ်မၼ်းဝႆႉၶႃႈ။ ၵွပ်ႈၼၼ်လႄႈ ပီႈပီႈၼွင်ႉၼွင်ႉၶဝ်ၵေႃႈ မၢင်ပွၵ်ႈမႃးၵေႃႈ ယႃႇပေၶႂ်ႈဝႃႈႁႃသႄႉၼႄးပိူၼ်ႈၼေႃႈၶႃႈ။ မၢင်ပွၵ်ႈမႃးၵေႃႈ တူဝ်ၸဝ်ႈၵဝ်ႇၵေႃႈ ၸၢင်ႈမေႃၽိတ်း ၸၢင်ႈမေႃပိူင်ႈ ႁွင်ႉၵႂၢႆးၵေႃႈ တေမီးၼင်ႇ ၵွပ်ႈၼၼ်လႄႈ ၼင်ႇႁိုဝ်တူဝ်ၸဝ်ႈၵဝ်ႇ ပေႃးႁူႉယဝ်ႉဝႃႈ လႆႈထွမ်ႇဢၼ်ၼႆႉၵႂႃႇၼႆၵေႃႈ ႁႂ်ႈပဵၼ်ပုၼ်ႈသွၼ် ပီႈပီႈၼွင်ႉၼွင်ႉၶဝ်ၵေႃႈ ၸွႆႈၵၼ်ထူပ်းၵၼ် ဝီႇတီႇဢူဝ်ႇၼႃႈမႂ်ႇၶႃႈ။ See you.